မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 2 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈ ၽူႈၸၢႆးၵေႃႉၼိုင်ႈ ထုၵ်ႇၺႃးၽီၶမဵၼ် ၸွမ်းယွၵ်ႇၸွမ်းၵဝ်းလႄႈ ၸွမ်းလူလၢႆမႃးႁိုင် 8 လိူၼ်ယဝ်ႉ။ ၶၢဝ်ႇထႅင်ႈတွၼ်ႈၼိုင်ႈ သၢႆငၢႆငဝ်းလၢႆး ဢၼ်ၼႄဝႃႈ သဵၼ်ႈလိူတ်ႈသူၸဝ်ႈၼၼ်ႉ မၼ်းတိပ်ႇမၼ်းၵႅပ်ႈမႃးယဝ်ႉၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၼႆႉၵေႃႈ ၽူႈၸၢႆးၵေႃႉၼိုင်ႈၶႃႈၼေႃႈ ၺႃးၽီၶမဵၼ်ၼႆႉၶႃႈၼႃ မႃးလူလၢႆၼႆႉႁိုင် 8 လိူၼ်ယဝ်ႉ ဝၢႆးလင်သေ မၼ်းၸၢႆးၵႂႃႇဢႅဝ်ႇတၢင်းပွတ်းတွၼ်ႈလႅၼ်လိၼ်။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 2 ပီ 2026 ၼႆႉ ၽူႈသိုဝ်ႇၶၢဝ်ႇလႆႈႁပ်ႉတိူင်ႇလၢတ်ႈတီႈ ၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၶုၼ်ထွင်းၼႆၶႃႈၼေႃႈ ဝႃႈ ၼႂ်းဝၼ်းၼႆႉၼႆႉ ဢမ်ႇၶႃႈဢမ်ႇလႆႈယဝ်ႉဝႃႈ ၵႃႈတေလႆႈၸတ်းႁဵတ်းပၢင်သင်သေမဵဝ်းမဵဝ်းယဝ်ႉၼႆသေၵေႃႈ ၶဝ်ၵေႃႈၸတ်းႁဵတ်းပၢင် လၢင်ႉပႅတ်ႈမဵဝ်း ဢမ်ႇလီဢမ်ႇလၵ်း ႁဵတ်းၸိူင်ႉၼႆၶႃႈၼႆ။ ဝၢႆးလင်သေ မၼ်းၸၢႆး ၵႂႃႇဢႅဝ်ႇ ၵႂႃႇလႄႇ ၵႂႃႇဝႆႈတီႈပရႃသၢတ်ႇတႃၶႂၢႆး မိူဝ်ႈဝၼ်းထီႉ 15 လိူၼ်ထူၼ်ႈ 7 ပီ 2025 ၼၼ်ႉ မိူဝ်ႈၽွင်းၼင်ႇၼၼ်ၵေႃႈ ပဵၼ်ၽွင်းတီႈဢၼ်ထႆးလႄႈတင်းၶႅမ်ႇပူဝ်းတီးယႃး မီးပၼ်ႁႃပတိၶၢတ်ႈၶဵင်ႈၶႅင်ၵၼ်ၸိူင်ႉၼႆၶႃႈၼႃ။ ၵမ်းၼၼ်ႉ ၽူႈသိုဝ်ႇၶၢဝ်ႇၼႆႉၵေႃႈ လႆႈၵႂႃႇတီႈႁိူၼ်းလင်ၼိုင်ႈ ဢၼ်မီးဝႆႉယူႇတီႈမူႇထီႉ 18 ဝၢၼ်ႈလႃႉဢေႃႉ ဢိူင်ႇထၼဵင်ႇ ၸႄႈဝဵင်းမိူင်းသူႇရိၼ်းၶႃႈ။ ၵေႃႈလႆႈၵႂႃႇႁူပ်ႉထူပ်းၼၢႆးၶုၼ်ထွင်း ပုၼ်းထုမ်ႉ ဢႃႇယုလႆႈ 34 ပီၼေႃႈ။ မိူဝ်ႈၽွင်းၼင်ႇၼၼ်ၵေႃႈ တိုၵ်ႉၸတ်းႁဵတ်းပၢင် လၢင်ႉမဵဝ်းဢမ်ႇလီဢမ်ႇလၵ်းယူႇၼႆၶႃႈဢေႃႈ။ ၵေႃႈမီးပေႃႈမႄႈပူႇယႃႈတႃယၢႆး ၼင်ႈၼိူဝ်တၢင်ႇၼင်ႈလႄႈ ဢၼ်မၼ်းၸၢႆးၼႆႉၵေႃႈ ယွၼ်းၵၼ်တေႃႇႁဵတ်းၼႆၼၼ်ႉၶႃႈၼႃၼေႃႈ။ ၵမ်းၼႆႉၵေႃႈ ဢဝ်ၼမ်ႉလၢင်ႉတိၼ်ၼႆႉၶႃႈၼႃ ၶဝ်ယုမ်ႇယမ်ဝႃႈ ၼမ်ႉလၢင်ႉတိၼ်ၼႆႉ ၸၢင်ႈလၢင်ႉပႅတ်ႈမဵဝ်းဢမ်ႇလီဢမ်ႇလၵ်း ၸွမ်းၼင်ႇၾိင်ႈယုမ်ႇယမ်ၼႂ်းပိုၼ်ႉတီႈဢၼ်မီးမႃးႁိုင်ၸိူင်ႉၼႆဢေႃႈ။ ၼၢႆးၶုၼ်ထွင်းလၢတ်ႈၼႄဝႃႈ မိူဝ်ႈပီတီႈပူၼ်ႉမႃးၼၼ်ႉၶႃႈၼႃ ၵွၼ်ႇတီႈပိူၼ်ႈတေမီးလွင်ႈပိုတ်းတိုၵ်းၵၼ်မွၵ်ႈၼိုင်ႈဝူင်ႈၸိူင်ႉၼႆၶႃႈ မၼ်းၸၢႆးၼႆႉၵေႃႈ လႆႈၵႂႃႇဢႅဝ်ႇတီႈပရႃသၢတ်ႇတႃၶႂၢႆးၶႃႈ။ မိူဝ်ႈၽွင်းတီႈပႆၵႂႃႇပႆမႃးယူႇႁိမ်းႁွမ်းၼၼ်ႉၼႆ ၵေႃႈလႆႈႁၼ်ၵူၼ်းဝၢၼ်ႈၸၢဝ်းၶမဵၼ်ၶဝ်မွၵ်ႈ 20 ၵေႃႉၸိူင်ႉၼႆ ပိူၼ်ႈၵေႃႈလႆႈၸတ်းႁဵတ်းပၢင်သင်သေမဵဝ်းမဵဝ်းၼႆႉ မီးလွင်ႈတႆႈတဵၼ်း တႆႈတဵၼ်းႁွမ် မီးၶိူင်ႈဢၼ်တီႈပိူၼ်ႈဝႆႈၶႃႈၼႃ ဢမ်ႇဝႃႈတေပဵၼ်ႁူဝ်မူဝႃႈ တၢင်းၵိၼ်တၢင်းယမ်ႉဝႃႈသင်ဝႃႈ ႁဵတ်းၸိူင်ႉၼႆ ယူႇယူႇမၼ်းၸၢႆးၼႆႉၵေႃႈ သမ်ႉၵႂႃႇယဵပ်ႇမႅၼ်ႈၺႃး ၵူၺ်းၵႃႈဝႃႈ သမ်ႉဢမ်ႇလႆႈယုၵ်ႉမိုဝ်းဝႆႈၵၼ်တေႃႇလႄႈ ၽိူဝ်ႇဝႃႈပွၵ်ႈၶိုၼ်းမႃးယဝ်ႉၼႆ ထိုင်မႃးၵၢင်ၶမ်ႈၵၢင်ၶိုၼ်းၼႆႉ မီးၽၢင်ႁၢင်ႈပႅၵ်ႇပႅၵ်ႇပိူင်ႈပိူင်ႈၶႃႈၼႃ။ ႁူမၼ်းၸၢႆးၼႆႉၵေႃႈ ပဵၼ်ႁူဢိုဝ်ႉ မိူၼ်ၼင်ႇႁူၶႆႈၼူၵ်ႇၵႂႃႇ လႆႈငိၼ်းသဵင်လၢၵ်ႇလၢၵ်ႇလၢႆးလၢႆးၶႃႈ။ မီးၵူၼ်း မိူၼ်ၸိူင်ႉဝႃႈ မီးဢသင် မီးၵူၼ်းၼႆႉ မႃးလၢတ်ႈတီႈမၼ်းၸၢႆးဝႃႈ ႁႂ်ႈၵႂႃႇႁဵတ်းတီႈတူဝ်ၸဝ်ႈၵဝ်ႇ လူႉသဵင်ႈသၢႆၸႂ်ၽွင်ႈဝႃႈ ယဝ်ႉၵေႃႈ ႁႂ်ႈမၼ်းၸၢႆးၼႆႉ ၵႂႃႇႁဵတ်းတီႈပိူၼ်ႈၽွင်ႈ ႁဵတ်းၸိူင်ႉၼႆဝႃႈၼႆ။ ၵမ်းၼႆႉ ပေႃးဝႃႈထိုင်မႃးၵၢင်ၶိုၼ်းလိုၵ်ႉလိုၵ်ႉၼႆၼေႃႈ ၸွမ်းၶႅၼ်ၸွမ်းၶႃၸိူင်ႉၼႆၵေႃႈ ဢူၼ်ႈဢွၼ်ႇၵႂႃႇသဵင်ႈမူတ်းဢႃႈၶႃႈ။ ဢဝ်ၵႂႃႇဢဝ်မႃးၼႆၵေႃႈ သမ်ႉမီးငဝ်းလမ်လမ်ၼႆၶႃႈၼႃ မႃးၼွၼ်းၼိူဝ်တူဝ်မၼ်းၸၢႆးၼႆၶႃႈဝႃႈၼႆ။ ပေႃးယဝ်ႉၵေႃႈ လၢတ်ႈတၢင်းၽႃႇသႃႇၶမဵၼ်ဝႃႈ ชอบอะนาย ชอบอะนาย ၼႆဝႃႈ။ ပေႃးဝႃႈပိၼ်ႇပဵၼ်ၽႃႇသႃႇၵႂၢမ်းထႆးၵေႃႈ ฉันชอบเธอ ဝႃႈ။ ပေႃးပိၼ်ႇပဵၼ်ၵႂၢမ်းတႆးၵေႃႈ ႁဝ်းၸိူၵ်ႈသူ ႁဝ်းၸိူၵ်ႈသူ ႁဵတ်းၸိူင်ႉၼႆဝႃႈ ပီႈၼွင်ႉၶႃႈ။ ၵမ်းၼႆႉ ၽီၼၼ်ႉၵေႃႈ လူလၢႆမၼ်းၸၢႆး ႁဵတ်းၸိူင်ႉၼႆဝႃႈ ႁဵတ်းၸိူင်ႉၼႆမႃး လၢႆပွၵ်ႈလၢႆၵမ်းၼႆၶႃႈၼေႃႈ။ လွင်ႈတင်းသဵင်ႈတင်းမူတ်းၼႆႉ မၼ်းၵေႃႈပဵၼ်ႁဵတ်းၼႆလႄႈ ပေႃးထိုင်မႃးၵၢင်ၶမ်ႈၵၢင်ၶိုၼ်းၵေႃႈ ၺႃးၸိူင်ႉၼႆထႅင်ႈ ၽီၼၼ်ႉမႃးႁႃမၼ်းႁေ မႃးၼွၼ်းၸွမ်းမၼ်းႁေ ႁဵတ်းၼႆ ႁိုင်မႃးပဵၼ်ၶၢဝ်းတၢင်း 8 လိူၼ်ၸိူင်ႉၼႆ လူးၵွၼ်ႇၼႆၶႃႈဢေႃႈ။ မၼ်းၸၢႆးၵေႃႈ ဢမ်ႇၶၢမ်ႇလႆႈယဝ်ႉၼၼ်ႉၶႃႈၼႃၼေႃႈ။ မၼ်းလူဝ်ႇလႆႈႁႃလၢႆးတၢင်း ယူတ်းယႃယဝ်ႉဝႃႈၼႆ ႁဵတ်းၸိူင်ႉၼႆသေလႄႈ မၼ်းၸၢႆးၵေႃႈ ၵႂႃႇႁႃလၢႆးတၢင်း ၵႂႃႇပိုင်ႈဢိင် ၵႂႃႇၵိူဝ်းၵုမ်ပိူၼ်ႈၶႃႈၼေႃႈ ပိူဝ်ႈတႃႇယူတ်းယႃပႅတ်ႈလွင်ႈၽီမႃးႁႃမႃးၵဝ်းမႃးၸွမ်းဝႃႈၼႆ ဢၢပ်ႇၼမ်ႉမူၼ်းဝႃႈ ႁဵတ်းၼႆၼၼ်ႉၼႃ။ မိူဝ်ႈၵႃႈၵွၼ်ႇပူၼ်ႉမႃးၵေႃႈ မၼ်းၵေႃႈႁဵတ်းယူႇဝႃႈၼႃ ၵေႃႈႁႃဢၢပ်ႇၼမ်ႉမူၼ်းတီႈၼၼ်ႈတီႈၼႆႈ ၵူၺ်းၵႃႈဝႃႈ ယင်းဢမ်ႇႁၢႆလီၸိူင်ႉၼႆၶႃႈၼႄ။ မိူဝ်ႈဝႃးၼႆႉၵေႃႈ ဢမ်ႇၶၢမ်ႇလႆႈယဝ်ႉၼႆႁေလႄႈ ၶဝ်ၵေႃႈၸင်ႇလႆႈၸတ်းႁဵတ်းၵႂႃႇၼၼ်ႉၶႃႈၼႃၼေႃႈ။ မၼ်းၸၢႆးၵေႃႈ လႆႈၵိူဝ်းၵုမ်တင်း ၽူႈထဝ်ႈၽူႈၵႄႇ ၽူႈယႂ်ႇၵူၼ်းလူင်ၶႃႈၼေႃႈ ဝႃႈ တေမီးလွၵ်းလၢႆးဢီႈသင်ထႅင်ႈၶႃႈ ၼင်ႇႁိုဝ်သမ်ႉပေႃးတေယူတ်းယႃလႆႈလႄႈ လိုပ်ႈလမ်းပႅတ်ႈ မဵဝ်းဢမ်ႇလီဢမ်ႇလၵ်း ၽီၶမဵၼ်ဝႃႈသင်ဝႃႈၸိူင်ႉၼႆၼႆ ႁဵတ်းၼႆ။ ၵမ်းၼႆႉ ပေႃႈထဝ်ႈမႄႈၵႄႇၶဝ်ၵေႃႈလၢတ်ႈဝႃႈ သူၼႆႉ ၺႃးၽီၶမဵၼ်ဢႃႈ ၺႃးၶွင်ၶမဵၼ်ၶဝ်ၼၼ်ႉ ၵွပ်ႈၼၼ်လႄႈ ႁႂ်ႈလႆႈႁိပ်ႈၼႅတ်ႈ ဢၢပ်ႇၼမ်ႉလၢင်ႉတိၼ် ပေႃႈမႄႈပူႇယႃႈတႃယၢႆး ပိူဝ်ႈတႃႇတေလၢင်ႉပႅတ်ႈ ဢၼ်လီဢမ်ႇလၵ်းၼႆၶႃႈဝႃႈ။ ၵွပ်ႈၼၼ်လႄႈ ဝၼ်းထီႉ 27 ၼၼ်ႉၼႆၵေႃႈ ၸင်ႇလႆႈၸတ်းႁဵတ်းပၢင်လၢင်ႉတိၼ်ပေႃႈမႄႈႁေ ယဝ်ႉၵေႃႈ ဢဝ်မႃးဢၢပ်ႇၼၼ်ႉၶႃႈၼႃ။ မၼ်းၸၢႆးၵေႃႈ ဝူၼ်ႉဝႃႈ မၼ်းတေလီမႃးယဝ်ႉၼႆသေလႄႈ ယုမ်ႇယမ်ၸိူင်ႉၼၼ်သေၵေႃႈ ႁဵတ်းၵႂႃႇၸိူင်ႉၼႆၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼႃ။ လွင်ႈၸိူင်ႉၼႆၶႃႈၼႃ ၶၢဝ်ႇငၢဝ်းတီႈဢၼ်ဢွၵ်ႇမႃးတႄႉ ၵမ်ႈၼမ်ၼႆႉ ပိူၼ်ႈၵေႃႈဢွၼ်ၵၼ်ၶူဝ် ႁႃးႁႃးႁႃးၼႆ ၸိူင်ႉၼႆၵမ်ႈၼမ်ဝႃႈ။ ၵူၺ်းၼႃႇဝႃႈ မၢင်ၵေႃႉၵေႃႈဝႃႈ လွင်ႈၸိူင်ႉၼႆၼႆႉ ပေႃးၽႂ်ဢမ်ႇၺႃးတူၺ်း ၽႂ်ၵေႃႈဢမ်ႇႁူႉ ႁဵတ်းၸိူင်ႉၼႆၶႃႈၼေႃႈ။ ပီႈၼွင်ႉၶႃႈ လူဝ်ႇႁၼ်ထိုင်ၸိူင်ႉႁိုဝ်ၽွင်ႈ ၸွင်ႇယင်းတိုၵ်ႉယုမ်ႇယူႇၶႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼႃ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း တၢင်းႁူႉတၢင်းႁၼ်ၼေႃႈ သၢႆငၢႆငဝ်းလၢႆးၾၢင်ႁၢင်ႈ ဢၼ်ၼႆႉဝႃႈ သဵၼ်ႈလိူတ်ႈတိပ်ႇ ဢမ်ႇၼၼ်ၵေႃႈ သဵၼ်ႈလိူတ်ႈမၼ်းၵႅပ်ႈ ၸိူင်ႉၼႆၶႃႈဢေႃႈ။ မၼ်းတေၼႄၾၢင်ႁၢင်ႈၸိူင်ႉၼႆၼႆၶႃႈဝႃႈ ၵူၼ်းၵမ်ႈပႃႈၼမ်ၼႆႉ ယင်းဢမ်ႇပႆႇႁူႉၼႆၶႃႈဝႃႈ။ ၵမ်းၼၼ်ႉ ႁဝ်းႁႃးပီႈၼွင်ႉ မႃးလဵပ်ႈႁဵၼ်းႁူႉၵႂႃႇၸွမ်းၵၼ်ၶႃႈ။ ၶႃႈႁဝ်းသၢႆမွၵ်ႇၶမ်းၵေႃႈ ဢမ်ႇပႆႇႁူႉမိူၼ်ၵၼ်ၼႆၶႃႈၼေႃႈ။ ၶေႃႈထီႉၼိုင်ႈၼႆႉ မၼ်းတေၼႄၾၢင်ႁၢင်ႈဝႃႈ ပဵၼ်ၼဵတ်းၼေႃႈ၊ ၵႂၢမ်းတႆးႁဝ်းတေႁွင်ႉဝႃႈၼဵတ်း၊ ၵႂၢမ်းထႆးပိူၼ်ႈႁွင်ႉဝႃႈ ၶျႃး ၸိူင်ႉၼႆ။ ဢမ်ႇၼၼ်ၵေႃႈ ဢူၼ်ႈဢွၼ်ႇ ဢမ်ႇႁူႉၼိူဝ်ႉႁူႉၼင် ၵမ်ႈတီႈၵမ်ႈတွၼ်ႈလႄႈ ၸိူင်ႉၼႆၶႃႈ။ ၶေႃႈထီႉသွင်ၶႃႈ လၢတ်ႈၵႂၢမ်းယၢပ်ႇ လၢတ်ႈဢမ်ႇတႅၵ်ႇလႅင်း မိူၼ်ၸိူင်ႉၼင်ႇ လၢတ်ႈဢမ်ႇတႅၵ်ႇလႅင်း ဢမ်ႇၸႂ်ႈ လၢတ်ႈဢမ်ႇၸႅင်ႈ လၢတ်ႈဢမ်ႇၸႅင်ႈ လၢတ်ႈၵႂၢမ်းဢမ်ႇပီႇ ၸိူင်ႉၼႆၶႃႈ။ ၶေႃႈထီႉသွင်ၼႆႉ။ ၶေႃႈထီႉသၢမ်ၼႆႉၵေႃႈ တႃၵေႃႈတူၺ်းဢမ်ႇပေႃးႁၼ်လီၶႃႈၼေႃႈ၊ မိူၼ်ၸိူင်ႉၼင်ႇႁၢင်ႈၼႆႉ မၼ်းသွၼ်ႉၵၼ်ႁႃႉ တႃမူဝ်းႁဵတ်းၼႆၼေႃႈ။ ၶေႃႈထီႉသီႇၶႃႈ ႁူဝ်ပၼ်ႇႁူဝ်မဝ်း ၸုၵ်းယူႇၵေႃႈၶႂ်ႈလူမ်ႉ ပႆၵေႃႈဝိုတ်းဝိုဝ်ၵႂႃႇဝိုတ်းဝိုဝ်မႃး ၸိူင်ႉၼႆ။ ၶေႃႈထီႉႁႃႈၶႃႈ ႁူဝ်ၸဵပ်းႁၢဝ်ႈႁႅင်း။ ၶေႃႈထီႉႁူၵ်းၼႆႉၵေႃႈ ၸဵပ်းၼႅၼ်ႈၼႃႈဢူၵ်း ဢမ်ႇၼၼ်ၵေႃႈ ထူၺ်ႈၸႂ်ဢမ်ႇဢိမ်ႇၼႆၶႃႈဢေႃႈ။ ၶေႃႈထီႉၸဵတ်းၵေႃႈ တွင်ႉၶူၼ်ႉ တွင်ႉၶူၼ်ႉႁေ ၶႂ်ႈႁၢၵ်ႈ ႁိူဝ်ႇဢွၵ်ႇ ႁိူဝ်ႇၵေႃႈဢွၵ်ႇ။ ၶေႃႈထီႉပႅတ်ႇၶႃႈ ၵႂၢင်ႈၵႂၢင်ႈၵႂႃးၵႂႃး မၼ်းမၢင်ၵေႃႉၼႆႉၵေႃႈ ထိုင်ၶၼ်ႈတီႈလိုမ်းတူဝ်ၵႂႃႇ ႁဵတ်းၸိူင်ႉၼႆၵေႃႈမီးယဝ်ႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉ ၶူဝ်းၶျ်ၸူဝ်ႈ สุขภาพดี ၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈပၢႆးယူႇလီလႄႈ ၸိူင်ႉၼႆၼႆႉ မၼ်းၵေႃႈလမ်ႇလွင်ႈ ယဝ်ႉၵေႃႈလွင်ႈယႂ်ႇတႄႉတႄႉၶႃႈၼေႃႈ ပီႈၼွင်ႉၶႃႈ။ ၵဵဝ်ႇၵပ်းလူၺ်ႈလွင်ႈသဵၼ်ႈလိူတ်ႈလႄႈ ၸိူင်ႉၼႆၼႆႉၶႃႈၼႃ ၶႃႈႁဝ်းၼႆႉၵေႃႈ တေၶတ်းၸႂ်ဢဝ်လွင်ႈ ပၢႆးယူႇလီလႄႈ ၸိူင်ႉၼႆၶႃႈၼေႃႈ မႃးပွင်ႇလႅင်းပၼ်ပီႈၼွင်ႉႁဝ်းၶႃႈ မႃးပၼ်ၾၢင်ႉတိူၼ်ပၼ်ၵၼ်ၼႆ ၼင်ႇႁိုဝ် တေဢမ်ႇပဵၼ်ၼႆ ႁႂ်ႈတေႁိုဝ်လႄႈ ၸိူင်ႉၼႆၶႃႈၼေႃႈ။ ႁဝ်းၶႃႈမႃးလဵပ်ႈႁဵၼ်းတူၺ်းဢိတ်းၶႃႈၼေႃႈ။ ထႆးၶဝ်ႁွင်ႉဝႃႈ သဵၼ်ႈလိူတ်ႈတိပ်ႇ မၼ်းၼမ်ၶႂ်ႈမီးတီႈပွင်ႇၵႂၢမ်းမၢႆဝႃႈၸိူင်ႉႁိုဝ်ၼႆ သဵၼ်ႈလိူတ်ႈတိပ်ႇဢၼ်ၼႆႉ မၼ်းမၢႆထိုင်ဝႃႈ လွတ်ႇလိူတ်ႈႁဝ်းၶႃႈၼၼ်ႉ မၼ်းၵႅပ်ႈလူင်းလိူဝ်သေၵဝ်ႇၼေႃႈ။ လွင်ႈတၢင်းတီႈႁဵတ်းႁႂ်ႈလိူတ်ႈႁဝ်းၶႃႈမၼ်းတိပ်ႇ မၼ်းၵႅပ်ႈလူင်းၼႆတႄႉၵေႃႈ မၼ်းတေပဵၼ်ယွၼ်ႉပိူဝ်ႈဝႃႈၶႆမၼ်း ဢမ်ႇၼၼ်ၵေႃႈ မၼ်းမီးလွင်ႈဢၵ်းသဵပ်ႇဢီႈသင်သေ မဵဝ်းမဵဝ်း ၸိူင်ႉၼႆၼၼ်ႉၶႃႈၼႃ။ မၼ်းၵေႃႈႁဵတ်းႁႂ်ႈလိူတ်ႈလူမ်း လိူတ်ႈႁဝ်းၶႃႈၼႆႉ မၼ်းဢမ်ႇလႆလႆႈလီယဝ်ႉ ႁဵတ်းၸိူင်ႉၼႆ။ ၶိူင်ႈဢၢင်ႇၵႃႇတူဝ်ၶိင်းၼႂ်းတူဝ်ႁဝ်းၶႃႈၼႆႉ ဢမ်ႇဝႃႈတေပဵၼ်လိူတ်ႈ ဢမ်ႇဝႃႈတေပဵၼ်ႁူဝ်ၸႂ် ဢမ်ႇဝႃႈတေပဵၼ်ဢီႈသင်ၵေႃႈယဝ်ႉ မၼ်းၵေႃႈႁဵတ်းၼႃႈတီႈပုၼ်ႈၽွၼ်းယူႇ ႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆၶႃႈၼႄ။ ၵူၺ်းၵႃႈဝႃႈ မိူဝ်ႈလႂ်တီႈဝႃႈမၼ်းၵႅပ်ႈမၼ်းတိပ်ႇၵႂႃႇႁဵတ်းၼႆၼႆႉ မၼ်းၵေႃႈတိူဝ်ႉၶိူၵ်ႈၼၼ်ႉၶႃႈၼႃ။ ပေႃးဝႃႈမၼ်းလႆဢမ်ႇလီၼႆၵေႃႈ မၼ်းၵေႃႈတိူဝ်ႉၶိူၵ်ႈတေႃႇပၢႆးယူႇလီႁဝ်းလႄႈ ၸိူင်ႉၼႆယဝ်ႉၼႆၶႃႈၼေႃႈ။ ႁဝ်းၶႃႈၵွႆႈလဵပ်ႈႁဵၼ်းၵႂႃႇ ၵမ်းတွၼ်ႈၵမ်းတွၼ်ႈၶႃႈၼႃ ပီႈၼွင်ႉႁဝ်း။ ႁဝ်းၵႆႉၵႆႉလႆႈငိၼ်းၼေႃႈ သဵၼ်ႈလိူတ်ႈၼႂ်းဢွၵ်းဢေႃတိပ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈၼႃ။ မိူၼ်ၼင်ႇၵူၼ်းတီႈၵိၼ်ယႃႈႁႄႉၵင်ႈသၼ်ထေဝႃႈ ႁင်းဝႃႈ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ၼႆတႄႉႁဝ်းၵေႃႈ ၵွႆႈလဵပ်ႈႁဵၼ်းၵႂႃႇပဵၼ်တွၼ်ႈပဵၼ်တွၼ်ႈ။ မိူဝ်ႈလဵဝ်တႄႉႁဝ်းလဵပ်ႈႁဵၼ်းဝႃႈ ၾၢင်ႁၢင်ႈဢၼ်လႂ်ဝႃႈ ပဵၼ်ဝႆႉ ပဵၼ်သဵၼ်ႈလိူတ်ႈတိပ်ႇဢၼ်ၼႆႉၼၼ်ႉၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။